ယၢႆႉၶူဝ်းယၢႆႉၶွင် ၶိုၼ်ႈတီႈသုင် ဢိတ်းဢိတ်းဢွတ်းဢွတ်းၼႆႉၼႃႇ သုၵ်ႉသၵ်ႉ ဝၼ်းသွင်ဝၼ်းမႃးၼႆႉ ပေႃးလႆႈမႃးတူင်ႉတႆႇၶႆႈၼႄပီႈၼွင်ႉၶဝ်။ လႆႈၶၢဝ်ႇမႃးဝႃႈ တေဢဝ်ၼႆႉၵႂႃႇ ၸိူဝ်းဢၼ်ၸုမ်းယိပ်းၵွင်ႈၵႂၢင်ႇ ဢၼ်တိုၵ်းလႆႈ ၼႂ်းၼႃႈတီႈၶဝ်ၵုမ်းၵမ်ၼၼ်ႉ ၶဝ်တေဢဝ်မၢၵ်ႇလူင် ၼိူဝ်ၵၢင်ႁၢဝ်ၼႆႉ ၶဝ်တေဢဝ်မၢၵ်ႇယုပ်ႈတီႈ ႁႂ်ႈၸုမ်းဢၼ်ယိုတ်းလႆႈၼၼ်ႉ ပေႃးၵူဝ် ယုပ်ႈမူတ်းဢႃႈ ၶဝ်တေဢမ်ႇပႆႇယၢင်ႇၵေႃႈ ပေႃးၸိူင်ႉၼၼ်လႄႈ ဢၼ်လွင်ႈၼႆႉတႄႉ မၼ်းတိုၼ်းတေမီးယူႇယဝ်ႉ။ ၵူၺ်းၵႃႈဝႃႈ ၶႂ်ႈၾၢင်ႉမၢၵ်ႇ ၽွၵ်ႇမွၵ်ႇၼိုင်ႈ ပီႈၼွင်ႉတႆးႁဝ်းၶဝ် တိုၼ်းၶႂ်ႈမိူဝ်းႁိူၼ်းၶိုၼ်း မၢင်ၵေႃႉတေမိူဝ်းႁိူၼ်းၼေႃႈ မီးယူႇၸွမ်းၶိုၼ်း ၵေႃႈပေႃးၸိူင်ႉၼၼ်လႄႈ ယႃႇပေၼႅတ်ႈမိူဝ်းၶႃႈ။ တီႈႁိူၼ်းႁဝ်းၼၼ်ႉ တီႈယူႇႁဝ်းၼၼ်ႉ ၵေႃႈပေႃးဝႃႈ မၼ်းပႆႇယဝ်ႉ။ တေႃႈၼႆႉၵႂႃႇၼႆႉ ၶၢဝ်းတၢင်းလိူၼ်သွင်လိူၼ်ၼႆႉ ၶဝ်တေ လႃႈသဵဝ်ႈၼႆႉ ၶဝ်တေတိုၵ်းဢဝ်တင်းလႃႈသဵဝ်ႈ ၼွင်ၶဵဝ် သီႇပေႃႉ ၸိူဝ်းၼႆႉ ၶဝ်ၶိုၼ်းသိမ်းဢဝ်ၶိုၼ်းၼေႃႈ။ ၵူၺ်းၵႃႈ ၶဝ်ၵေႃႈမိူဝ်းႁူဝ်ပၢၵ်ႇၼႆႉၵွၼ်ႇ ဢၼ်ဝႃႈတေလႆႈဢမ်ႇလႆႈ ၶဝ်ၵေႃႈဢမ်ႇႁူႉၵွၼ်ႇၼၼ်ႉတႄႉၼႃႇ။ ၵူၺ်းၵႃႈဝႃႈ ဢၼ်တေၼႃႇၸႂ်ၼႆႉ ပီႈၼွင်ႉၵူၼ်းမိူင်းတႆး ဢၼ်မီးႁိူၼ်းမီးယေးၸိူဝ်းၼၼ်ႉ ၵမ်ႈၽွင်ႈၵေႃႈ ၶႂ်ႈမိူဝ်းၶိုၼ်း မၼ်းပႆႇလႆႈၶႃႈ။ ၵေႃႈၽၢၵ်ႇထိုင်ပီႈၼွင်ႉၶဝ်ဢိတ်းၼေႃႈ ၵေႃႈပေႃးဝႃႈ လွင်ႈၼႆႉ မၼ်းတေပဵၼ်ၵႂႃႇၶၢဝ်းယၢဝ်း။ ၵမ်းၼႆႉၼႃႇ မိူင်းတႆးလႅဝ်ၵမ်းၼႆႉ မိူင်းတႆးလႅဝ်ၵမ်းၼႆႉ ၶႃႈဝႃႈတႄႉ လႅဝ်ႁဵတ်းသင်လႃႇ ဝၢၼ်ႈဝဵင်း မၼ်းတေလႅဝ် ဢၼ်ဝၢၼ်ႈဝဵင်း ဝဵင်းလူင်လႃႈသဵဝ်ႈၼႆႉ မၼ်းယႂ်ႇၼႃႇလူး။ မၢၵ်ႇၶႂ်ႈဝႃႈလူင်း ယူႇမႃးလူင်း ယူႇဢဝ်မၢၵ်ႇမႃးပွႆႇၼႆၼႃႇ။ ပေႃးၶႃႈဝႃႈလူး ၽူႈၶဵၼ်ၸုမ်းလုၵ်ႉၽိုၼ်ႉ ၶႃႈၵေႃႈတိုၼ်းယၢမ်ႈလၢတ်ႈဝႃႈ ပေႃးတေတိုၵ်းမၢၼ်ႈၵေႃႈ တိုၵ်းႁႂ်ႈမၼ်းထိုင်ၼေႇပျီႇတေႃႇပုၼ်ႉ၊ ပေႃးသူဢမ်ႇတိုၵ်းၼေႇပျီႇတေႃႇပုၼ်ႉ ၼႆ ထိုင်ပုၼ်ႉၼႆ သူတိုၵ်းၵႂႃႇသူယူႇၼႆ ၸိူင်ႉၼႆ သူဢမ်ႇလႆႈယူႇလႆႈလူး။ ယၢင်းၶဝ်ၵေႃႈ ယၢမ်ႈယၢမ်ႈမႃးမိူၼ်တင်း ပေႃးတိုၵ်းလႆႈၵေႃႈ ႁႂ်ႈမၼ်းတိုၵ်း ႁႂ်ႈလီလီ ယႃႇပေၵိုတ်း။ သိုပ်ႇၵႂႃႇလီလီ ႁႂ်ႈထိုင်ၼေႇပျီႇတေႃႇ မၼ်းတလေး ယၢင်ႇၵုင်ႇ မၼ်းတလေးဝႃႈၼႆ ႁႂ်ႈၵေႃႈ ပေႃးဝႃႈဢမ်ႇႁဵတ်းၼၼ်တႄႉ ဝၢၼ်ႈဝဵင်းတႆးၸိူဝ်းၼႆႉ တႆးယၢမ်ႈယူႇမႃး ႁူဝ်ၵူၼ်းၼမ်ၵေႃႈၼမ် ဢမ်ႇပိူၼ်ႈၼႃႇ ၵူၺ်းၵႃႈဝႃႈ မၼ်းလႆႈၼႃႇၵူၼ်းမိူင်းတႆး ၼႃႇၸိူဝ်ႉၶိူဝ်းတႆး ၵမ်ႈပႃႈၼမ်ဢႃႈ တေတူၵ်းၵိၼ်း ၶဝ်တေ ၶဝ်တင်းလိူၼ်သွင်လိူၼ်ၼႆႉဝႃႈၼႆ တေႃႇထိုင်သဵင်ႈပီၼႆႉဝႃႈ ၶဝ်တေဢၢၼ်းဢဝ်ၶိုၼ်းဝႃႈၼႆ ၶဝ်လၢတ်ႈလႆႈ တေႁဵတ်းလႆႈ ဢမ်ႇႁဵတ်းလႆႈ ႁဝ်းၵေႃႈဢမ်ႇႁူႉဝႃႈၼႃႇ။ ၵွပ်ႈပိူဝ်ႈ ပၼ်ၾၢင်ႉပီႈၼွင်ႉတႆးဝႆႉဢိတ်းၼိုင်ႈၼေႃႈ။ ၵွပ်ႈဝႃႈ မၢၵ်ႇၼႆႉ မၼ်းလိူၵ်ႈတီႈ မၼ်းလိူၵ်ႈယၢမ်းၶႃႈ။ မၼ်းႁၼ်ၶိူၼ်းလူင်ယႂ်ႇယႂ်ႇၵေႃႈလႄႈ ၶႅမ်ႉၶႅမ်ႉ မၼ်းထၢင်ႇ မၼ်းၵေႃႈတၢပ်ႈၼႆႉ ၶိူၼ်းလူင်ယႂ်ႇယႂ်ႇၸိူဝ်းၼႆႉ မၢၵ်ႇလူင်လူင်းမႃးၼႆႉ ၽူႈၸိူဝ်းၼၼ်ႉလႄႈ ၽၢၵ်ႇၼိူဝ်ပီႈၼွင်ႉၶဝ် ယႃႇပေလႅၼ်မိူဝ်းၶိုၼ်း ၸုမ်းမၼ်းၶဝ်ယိုတ်းလႆႈၸိူဝ်းၼၼ်ႉ ၶဝ်ပေႃးဝႃႈ မၼ်းတၢင်ႇသုမ်းပႃးဢသၢၵ်ႈၶဝ် ၵွပ်ႈပိူဝ်ႈၼၼ်လႄႈ ပၼ်ၾၢင်ႉပီႈၼွင်ႉတႆးၶဝ် မီးၸိူင်ႉၼႆၵွၼ်ႇ ပေႃးမီးယၢင်ႇၵွၼ်ႇ တေႃႈလဵဝ်တႄႉၼႃႇ ၵွပ်ႈပိူဝ်ႈဝႃႈ ၵၢၼ်မိူင်းမၼ်း တေသုၵ်ႉသၵ်ႉၵႂႃႇတႅင်ႈၶၢဝ်းယၢဝ်း ၵႂႃႇတၢင်းၼႃႈ တေၼႃႇသေၵဝ်ႇ တေၼႃႇသေၵဝ်ႇ တေၼႃႇသေဢၼ်ပူၼ်ႉမႃးလႆႈၵွၼ်ႇၼႃႇ ၵမ်းၼႆႉၼႃႇ။ ၶဝ်ပျီႇတုၸိတ်ႉမႃးၸွမ်း ၼမ်ၼႃႇ ပျီႇတုၸိတ်ႉၸိူဝ်းၼႆႉၵေႃႈ ပဵၼ်ၵႂၢမ်းသင်ႇဢဝ်လူး ပဵၼ်ၶွၼ်ႉတဝ်ႈမႃးၼေႃႈၼႃႇ။ မႃးၵေႃႈဢမ်ႇလႆႈလူး ပေႃးဢမ်ႇမႃး ပိူၼ်ႈၶဝ်တေၼႄ ပျီႇတုၸိတ်ႉဝႃႈပဵၼ်ၸုမ်း ၶိုၼ်းႁဵတ်းႁႂ်ႈၶဝ်ၶိုၼ်းၼႆၼႃႇ ပဵၼ်ၽၢႆႇသၢၼ်ၶတ်းဢဝ်ၶိုၼ်းၼႆၼႃႇ ႁဵတ်းမႃး။ ၶဝ်ၵိၼ်ငိုၼ်းလိူၼ် ဢသူးယႃးၵိၼ်ငိုၼ်းလိူၼ်မၢၼ်ႈမႃးႁိုင်ၼႃႇဢေႃႈလူး ပေႃးၶဝ်ၸႂ်ႉၵၢၼ်ဢဝ်ၵမ်းၼႆႉ ဢဝ်ၶွၼ်ႉတဝ်ႈၶဝ်မႃးၸႂ်ႉဢဝ်ၵမ်းၼႆႉ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇၼိူဝ်ပီႈၼွင်ႉတႆးၶႃႈၼေႃႈ မႂ်ႇသုင်ၶႃႈ။